မႂ်ႇသုင်ထႅင်ႈၵမ်းၼိုင်ႈၼႆၶႃႈၼေႃႈ၊ မႂ်ႇသုင်ထႅင်ႈၵမ်းၼိုင်ႈ။ ဝၼ်းမိူဝ်ႈၼႆႉ မီးၶၢဝ်းယၢမ်းတၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်းၵေႃႈ ၶႂ်ႈႁႂ်ႈၶၢဝ်းယၢမ်းဢၼ်ႁဝ်းတၼ်းယူႇၼၼ်ႉၼႆႉ ႁႂ်ႈမီးၽွၼ်းလီပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈၽွင်ႈၼႆၶႃႈၼေႃႈ။ ဢၼ်ၶႃႈႁဝ်းတေမႃးလၢတ်ႈ လွင်ႈပုၼ်ႈတႃႇ ၵူၼ်းမိူင်းတႆးႁဝ်းၶႃႈ တၢင်းၼႃႈၸိူင်ႉၼၼ်ၼႆႉ ႁဝ်းၶႃႈထုၵ်ႇလီလႆႈႁဵတ်းၸိူင်ႉႁိုဝ်၊ ႁဝ်းၶႃႈထုၵ်ႇလီလႆႈမႃးႁူမ်ႈႁႅင်းႁူမ်ႈၺၢၼ်ႇၵၼ်ၸိူင်ႉႁိုဝ်လႄႈ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ပေႃးလႆႈၵတ်းယဵၼ်ၸႂ်ၼႆၼေႃႈ၊ ႁႂ်ႈပေႃးဢမ်ႇမီးမူႇလႂ်ၸုမ်းလႂ်မႃး ႁဵတ်းႁၢႆႉၸႃႉတေႃႇပေႃႈမႄႈၵူၼ်းမိူင်းလႆႈ လုၵ်ႈလၢၼ်ပေႃႈမႄႈၵူၼ်းမိူင်းလႆႈၸိူင်ႉၼၼ်ၼႆ ၶႃႈႁဝ်းတေယွၼ်းမႃးဢဝ် တီႈဢၼ်ပိူၼ်ႈႁဵတ်းၽိတ်းယူႇၸိူင်ႉၼၼ် လၢတ်ႈၼႄတီႈၽိတ်းမၼ်းသေလႄႈ သမ်ႉတေလႆႈၶိုၼ်းသိုပ်ႇသပ်းလႅင်းၼႄလၢတ်ႈဝႃႈ ႁဝ်းၶႃႈၵူၼ်းမိူင်းသမ်ႉတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼႆသေၼႆ တေမႃးတေႃႇတႆႇၶႆႈလၢတ်ႈၼႄ လွင်ႈဢၼ်ပဵၼ်ယူႇမီးယူႇတီႈၼႂ်းမိူင်းတႆးႁဝ်းၶႃႈ ဢၼ်ၵူႈမူႇၵူႈၸုမ်း ႁဵတ်းႁၢႆႉၸႃႉတေႃႇပေႃႈမႄႈၵူၼ်းမိူင်းယူႇၸိူင်ႉၼၼ်ၼႆၼေႃႈ။ ပိူဝ်ႈဝႃႈမၼ်းဢမ်ႇမႃးမီးၽွၼ်းလီပုၼ်ႈတႃႇပေႃႈမႄႈၵူၼ်းမိူင်းလႄႈၼႆ လႆႈမၢႆၵႂၢမ်းဝႃႈမၼ်းပဵၼ်လွင်ႈႁၢႆႉၸႃႉတေႃႇပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဢဝ်ၶေႃႈၵႂၢမ်းဢၼ်ၶဝ်ဢၢင်ႈသေလႄႈ မႃးလၢတ်ႈတေႃႇပေႃႈမႄႈၵူၼ်းမိူင်းတႄႉ ဢမ်ႇၸႂ်ႈလွင်ႈဢၼ်ႁၢႆႉၸႃႉၼႆၶႃႈၼေႃႈ။ ဝႃႈပဵၼ်ပုၼ်ႈတႃႇၸိူဝ်ႉၸၢတ်ႈ ပဵၼ်ပုၼ်ႈတႃႇၵႅတ်ႇၶႄပေႃႈမႄႈၵူၼ်းမိူင်းၼႆ သွင်ၶေႃႈၼႆႉဢေႃႈၶႃႈၼေႃႈ ဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ တေၵႆႉလႆႈထွမ်ႇလႆႈငိၼ်းလိူဝ်ပိူၼ်ႈသုတ်းၼႆၶႃႈၼေႃႈ။ ၶႃႈႁဝ်းတႄႉၵေႃႈ ၽၢတ်ႇဢွၵ်ႇမိူင်းတႆးမႃးလႆႈ 22 ပီပၢႆယဝ်ႉၼႆၼေႃႈ၊ 22 ပီယဝ်ႉၼႆၶႃႈၼေႃႈ ၽၢတ်ႇယၢၼ်မိူင်းတႆးမႃး။ ၵူၺ်းၵႃႈဝႃႈ ၼႂ်းမိူင်းတႆးၼၼ်ႉ မၼ်းပဵၼ်သင်ယူႇ မၼ်း ၽႂ်လႂ်ၵေႃႉလႂ်ႁဵတ်းသင်ယူႇ တေႃႇပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းသမ်ႉ လႆႈတုၵ်ႉလႆႈယၢပ်ႇ လႆႈၶၢမ်ႇလႆႈပဵၼ်ၸိူင်ႉႁိုဝ်ယူႇၼႆ ၵေႃႈ ပေႃႈမႄႈၵူၼ်းမိူင်းၼၼ်ႉယဝ်ႉ ပဵၼ်ႁူပဵၼ်တႃႁဝ်းၶႃႈ ဢၼ်ယူႇတီႈၼွၵ်ႈမိူင်းၼႆႉၼႆၶႃႈၼေႃႈ။ ပိူဝ်ႈဝႃႈႁဝ်းၶႃႈမႃးယူႇၼွၵ်ႈမိူင်းၼႆႉ ဢမ်ႇၸႂ်ႈဝႃႈဢဝ်တူဝ်လွတ်ႈၼႆ ၶႃႈတေမႃးလၢတ်ႈၼႄသူၸဝ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈ ႁဝ်းၶႃႈမႃးၼႆႉၼႆ လႆႈဝႃႈဢဝ်ၸၢတ်ႈပၢၼ်ႁဝ်း လႅၵ်ႈ ပုၼ်ႈတႃႇၸိူဝ်ႉၸၢတ်ႈၵူၼ်းမိူင်းႁဝ်းၶႃႈဢေႃႈၼႆၼေႃႈ။ ဝၢၼ်ႈမိူင်းႁဝ်းၶႃႈ ဢမ်ႇလႆႈယူႇ ဢမ်ႇလႆႈသဝ်း ဢမ်ႇလႆႈယူႇႁူမ်ႈပေႃႈမႄႈပီႈၼွင်ႉ လႄႈ လႆႈပၢႆႈဢွၵ်ႇဝၢၼ်ႈယၢၼ်မိူင်းမႃး 22 ပီပၢႆမႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၵၢၼ်ႁဝ်းၶႃႈ ဢၼ်ၶႂ်ႈလႆႈၶႂ်ႈပဵၼ်ယူႇ ပုၼ်ႈတႃႇၵူၼ်းၶိူဝ်းတႆးၼၼ်ႉၼႆ သမ်ႉပဵၼ်မႃးယဝ်ႉႁႃႉၼႆ ပေႃးဝႃႈမီးၵူၼ်းထၢမ်ၸိူင်ႉၼၼ်ၼႆ ပႆႇပဵၼ်မႃးလႆႈၼႆၼေႃႈ။ ၽႂ်ၵေႃႈပႆႇႁဵတ်းပၼ်ႁဝ်းလႆႈ၊ ၽႂ်ၵေႃႈဢမ်ႇမီးတိုဝ်ႉတၢင်းပုၼ်ႈတႃႇတေမႃးႁဵတ်းပၼ်ႁဝ်းလႆႈၼႆၼေႃႈ။ မၼ်းယူႇတီႈႁဝ်း ပေႃႈမႄႈၵူၼ်းမိူင်းသေလႄႈ တေလႆႈမႃးၽွမ်ႉသဵင်ပဵင်းပၢၵ်ႇၵၼ် ႁဵတ်းဢဝ်ၶိုၼ်းႁင်းၵူၺ်းၼႆၶႃႈ။ ဢၼ်သုၼ်ႇလႆႈသုၼ်ႇပဵၼ်ႁဝ်းၶႃႈမီးၼၼ်ႉ ၵူၺ်းၵႃႈ ဢၼ်ႁဝ်းၶႃႈ သမ်ႉလႆႈဢွၵ်ႇဝၢၼ်ႈဢွၵ်ႇမိူင်းႁေလႄႈ မႃးယူႇမိူင်းပိူၼ်ႈၼႆႉၼႆ ၼင်ႇႁိုဝ်ႁဝ်းၶႃႈတေလႆႈတၢင်းႁူႉ၊ ၼင်ႇႁိုဝ်ႁဝ်းၶႃႈတေမီးတၢင်းႁၼ်၊ ၼင်ႇႁိုဝ်ၵူၼ်းႁဝ်းၶႃႈသမ်ႉပေႃးတေမီးၵူႈဝၢၼ်ႈၵူႈမိူင်းၼၼ်ႉၼႆ ႁဝ်းၶႃႈၵေႃႈ ဢဝ်ၸၢတ်ႈပၢၼ်သေလႄႈ လႅၵ်ႈမႃးၶၢဝ်းတၢင်း ယိူင်းဢၢၼ်းႁဝ်းၶႃႈ ႁႂ်ႈပေႃးထိုင်မႃးပုၼ်ႈတႃႇ ၵူၼ်းၶိူဝ်းတႆးႁဝ်းၶႃႈ လႆႈယူႇလွတ်ႈလွတ်ႈလႅဝ်းလႅဝ်းၸိူင်ႉၼၼ်ၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးမႃးထတ်းသၢင်တူၺ်းၶိုၼ်းတင်းမူတ်း ဢၼ်ပဵၼ်ယူႇ မီးယူႇ ဢၼ်ပူၼ်ႉမႃးၽၢႆႇတၢင်းလင်ၸိူင်ႉၼၼ်ၼႆ ၸိူဝ်းဢၼ်ႁဵတ်းယူႇၼၼ်ႉၵေႃႈ ၶဝ်ထၢင်ႇဝႃႈ ဢၼ်ႁဵတ်းယူႇၼၼ်ႉ မၼ်းၸိုဝ်ႈၸႂ်ႈယဝ်ႉ၊ ဢၼ်ၼႆႉယဝ်ႉ ၵၢၼ်ပုၼ်ႈတႃႇတႆးႁဝ်းၶႃႈ လူဝ်ႇလႆႈႁဵတ်းၼႆ ၶဝ်ၵေႃႈမၼ်ႈၸႂ်ၶဝ်ၸိူင်ႉၼၼ်လႄႈ သိုပ်ႇႁဵတ်းၵႂႃႇၼႆ။ ၵူၺ်းၵႃႈ ပေႃးတိုၵ်ႉတေႁဵတ်းမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇၼၼ်ႉၼႆၵေႃႈ မၼ်း မိူဝ်းၼႃႈမႃးထႅင်ႈ 100 ပီၵေႃႈ တႆးႁဝ်းၶႃႈ ဢမ်ႇပဵၼ်မႃးၼင်ႇဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်။ မၼ်းၼိုင်ႈၶႅၼ်းတေယုပ်ႈယွမ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ ပေႃးမႃးတူၺ်းၶိုၼ်းတၢင်းလင်ၶႃႈၼေႃႈ ၼိုင်ႈၶႅၼ်းတေယူႇၵႅပ်ႈၵႂႃႇတိၵ်းတိၵ်း၊ ၼိုင်ႈၶႅၼ်းတေဢမ်ႇမီးတီႈလိၼ်တီႈယူႇတီႈသဝ်း လႄႈလွင်ႈထၢင်ႇႁၢင်ႈ ဢၼ်တႆးႁဝ်းၶႃႈၶႂ်ႈႁဵတ်းၶႂ်ႈပဵၼ်ၼၼ်ႉ မၼ်းတေဢမ်ႇမိူၼ်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ တေႁၢႆႉၸႃႉလိူဝ်ၼႆႉၵႂႃႇထႅင်ႈၼႆ ပေႃးႁဝ်းၶႃႈ ပေႃႈမႄႈၵူၼ်းမိူင်း ဢမ်ႇမႃးၽွမ်ႉၵၼ်လၢတ်ႈ ၽွမ်ႉၵၼ်ႁဵတ်း ဢၼ်ၸွမ်းၼင်ႇ သုၼ်ႇလႆႈသုၼ်ႇပဵၼ်ႁဝ်းမီးၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈႁဝ်းတေမႃးလၢတ်ႈၼႄလွင်ႈဢၼ်ၽိတ်းပိူင်ႈယူႇတီႈၼႂ်းမိူင်းတႆးႁဝ်းၶႃႈယၢမ်းလဵဝ် ဢၼ်ပဵၼ်ယူႇမီးယူႇၼႆၼေႃႈ။ မိူၼ်ၼင်ႇဝႃႈ ဢၼ်ဢဝ်ၶေႃႈဢၢင်ႈဝႃႈ ပဵၼ်တပ်ႉသိုၵ်း ပုၼ်ႈတႃႇၵႅတ်ႇၶႄပေႃႈမႄႈၵူၼ်းမိူင်း ၼႆသေလႄႈ မႃးယွၼ်းဢဝ်လုၵ်ႈပေႃႈမႄႈၵူၼ်းမိူင်း ဢသၢၵ်ႈ 17 18 တေႃႇ 24 25 ၸိူဝ်းၼႆႉၼႆၼေႃႈ။ ဢၼ်ၼႆႉမၼ်းပဵၼ်ၽွင်းယၢမ်းဢၼ်လုၵ်ႈလၢင်းပေႃႈမႄႈၵူၼ်းမိူင်းႁဝ်းၶႃႈ လူဝ်ႇလႆႈႁႃၵေႃႉဢၼ်ထုၵ်ႇႁူမႅၼ်ႈတႃ တႃႇတေလႆႈမႃးၵူပ်ႉၵူႈလႄႈ ႁႂ်ႈပေႃးပဵၼ်ႁေႃပဵၼ်ႁိူၼ်း ႁႂ်ႈပေႃးၵိူတ်ႇလုၵ်ႈလၢင်းပဵၼ်ၼေႃႇတႅၼ်းၶိူဝ်းႁဝ်းၶႃႈ ပုၼ်ႈတႃႇၸိူဝ်ႉၶိူဝ်း ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈမိူဝ်းၼႃႈၼႆ မၼ်းပဵၼ်ၶၢဝ်းယၢမ်းမၼ်းၼႆၼေႃႈ။ ၵူၺ်းၵႃႈဝႃႈ သမ်ႉမီးမူႇၸုမ်းလၢႆမူႇလၢႆၸုမ်း ဢၼ်ဢဝ်ၶေႃႈဢၢင်ႈဝႃႈ ႁဵတ်းပုၼ်ႈတႃႇၵူၼ်းမိူင်း ၵႅတ်ႇၶႄပေႃႈမႄႈၵူၼ်းမိူင်းလႄႈ ပုၼ်ႈတႃႇဝၢၼ်ႈမိူင်းၼႆ ၸိူဝ်းၼၼ်ႉသေ သမ်ႉမႃးဢဝ်ၵႂႃႇႁဵတ်းသိုၵ်းႁၢၼ်ယူႇၸိူင်ႉၼၼ်ၼႆ ဢၼ်ၼႆႉ ဝူၼ်ႉတူၺ်းၶႃႈလူး ႁဝ်းၶႃႈတေဢဝ်လၢႆးလႂ်ႁေၵႄႈလိတ်ႈ ၼင်ႇႁိုဝ်လႄႈ ၸုမ်းလုၵ်ႈလၢင်းပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ၵူႈမူႇၵူႈၸုမ်း မႃးဢဝ်ၵႂႃႇႁဵတ်းသိုၵ်းႁၢၼ်ယူႇၸိူင်ႉၼၼ် သမ်ႉပေႃးတေဢမ်ႇလႆႈသုမ်းၶၢဝ်းယၢမ်းပၢၼ်မၢဝ်ႇပၢၼ်သၢဝ်ၶဝ်လႄႈ ႁႂ်ႈပေႃးလႆႈတႄႇၼႃႈႁိူၼ်းၵိူတ်ႇလုၵ်ႈၽႄလၢင်းပၼ် ပုၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈၼၼ်ႉၼႆ ႁဝ်းၶႃႈပေႃႈမႄႈၵူၼ်းမိူင်း ထုၵ်ႇလႆႈႁဵတ်းႁိုဝ်ၸိူဝ်းၼႆႉၼႆ မၼ်းပဵၼ်ၶေႃႈထၢမ်ဝႆႉလွင်ႈၼိုင်ႈၼႆၼေႃႈ။ ဢဝ်လွင်ႈတၢင်းၸိူဝ်းၼႆႉႁေလႄႈ ၶႃႈႁဝ်းတေမႃးတေႃႇတႆႇၶႆႈၼႄလွင်ႈဢၼ်ပဵၼ်ယူႇတီႈၼႂ်းမိူင်းတႆးၼႆၶႃႈၼေႃႈ။ မိူဝ်ႈပူၼ်ႉမႃးၶၢဝ်းတၢင်းလိူၼ်သွင်လိူၼ်ၼႆႉၵူၺ်းၶႃႈၼေႃႈ မီးၵူၼ်းသိုၵ်းယူႇလၢႆမူႇလၢႆၸုမ်းၶႃႈ ဢွၼ်တႅမ်ႈလိၵ်ႈသူင်ႇထိုင်ႁိူၼ်း ပေႃႈမႄႈဢၼ်မီးလုၵ်ႈလၢင်း ဢသၢၵ်ႈ 17 18 တေႃႇ 24 25 ၸိူဝ်းၼၼ်ႉဝႃႈ တူၵ်းမႃးၼႃႈႁိူၼ်း တႃႇတေလႆႈၵႂႃႇႁဵတ်းသိုၵ်းၼႆၶႃႈၼေႃႈ။ ဝၼ်းထီႉဢၼ်ၼႆႉဢၼ်ၼႆႉ လိူၼ်ၼႆႉလိူၼ်ၼႆႉ တေလႆႈမႃးၽႅဝ်တီႈၼႆႈတီႈၼႆႈၼႆ ဢၼ်ၼႆႉ တႅမ်ႈလိၵ်ႈသေလႄႈ သူင်ႇထိုင်ႁိူၼ်းၵေႃႈ မီးယူႇတင်းၼမ်ၼႆၼေႃႈ။ ပိၵ်ႉဝႃႈလုၵ်ႈလၢင်း ပေႃႈမႄႈၵူၼ်းမိူင်းၼၼ်ႉ ဢမ်ႇမီးတီႈႁိူၼ်းလႄႈ ၵႂႃႇႁဵတ်းလိၵ်ႈၵေႃႈလီ ၵႂႃႇမီးၼွၵ်ႈမိူင်း ၵႂႃႇႁဵတ်းၵၢၼ် ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းႁေလႄႈ ႁႃငိုၼ်းမႃးၸွႆႈထႅမ်ၼႃႈႁိူၼ်းပေႃႈမႄႈယူႇၸိူင်ႉၼၼ်ၵေႃႈ တေလႆႈမႃးသေလႄႈ ႁဵတ်းသိုၵ်းယူႇၼႆဝႃႈၼေႃႈ။ ဢၼ်ၼႆႉပဵၼ်သဵင်ႁူဝ်ၸႂ်ပေႃႈမႄႈၵူၼ်းမိူင်းၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈပိူၼ်ႈၸႂ်ႈၽႂ်ၶႃႈၼေႃႈ၊ ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းၶိုၼ်းၼင်ႇၵဝ်ႇၶႃႈၼေႃႈ၊ ပဵၼ်လုၵ်ႈပဵၼ်လၢၼ်ႁဝ်းၶႃႈၶိုၼ်းၵူၺ်းၼင်ႇၵဝ်ႇၶႃႈ ဢၼ်လႆႈတူဝ်ထူပ်းၸိူင်ႉၼႆၶႃႈၼေႃႈ။ ၼႂ်းၼႃႈႁိူၼ်းၶဝ်ၼၼ်ႉ မၼ်းပဵၼ်ၵူၼ်းၵေႃႉဢၼ်လႆႈႁဵတ်းၵၢၼ်လဵင်ႉၼႃႈႁိူၼ်းၶႃႈၼေႃႈ၊ ႁႃငိုၼ်းမႃးလဵင်ႉပေႃႈမႄႈ လဵင်ႉၼွင်ႉဢၼ်မီးထႅင်ႈတီႈႁိူၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးၵူၼ်းၵေႃႉၼႆႉ လႆႈၵႂႃႇႁဵတ်းသိုၵ်းသေယဝ်ႉၼႆ သမ်ႉတေမီးၽႂ်လႃႇ မႃးႁဵတ်းၵၢၼ်တႅၼ်း တႃႇတေလဵင်ႉၼႃႈႁိူၼ်းၶဝ်ၼၼ်ႉၼႆၼေႃႈ။ လုၵ်ႈဢွၼ်ႇၸိူဝ်းဢၼ်တိုၵ်ႉၵေႃႉလဵၵ်ႉ ၼွင်ႉယိင်းၼွင်ႉၸၢႆးမၼ်းၵေႃႈ ယင်းတိုၵ်ႉလဵၵ်ႉ တိုၵ်ႉမီး 3 ၶူပ်ႇ 4 ၶူပ်ႇ 5 6 7 ၶူပ်ႇ တေႃႇ 9 ၶူပ်ႇၵေႃႈမီးၼႆၼေႃႈ။ ပေႃးပဵၼ်ၸိူင်ႉၼႆၼႆ ပေႃႈမႄႈၵူၼ်းမိူင်းၼႆႉ ဢမ်ႇတုၵ်ႉၶႁႃႉ ဢမ်ႇဢိုပ်းႁႃႉ ဢမ်ႇၽၢၼ်ႁႃႉၼႆ ဢၼ်ၼႆႉပဵၼ်ၶေႃႈထၢမ်ဝႆႉၶႃႈၼေႃႈ။ တီႈဢၼ်ဝႃႈ တေဢဝ်ၵႂႃႇႁဵတ်းသိုၵ်း ၵႅတ်ႇၶႄပေႃႈမႄႈၵူၼ်းမိူင်း ဢၼ်ဝႃႈၼၼ်ႉ သမ်ႉတေၵႅတ်ႇၶႄပေႃႈမႄႈၵူၼ်းမိူင်း လူၺ်ႈလွင်ႈတၢင်းဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ လူဝ်ႇပွင်ႇၸႂ်။ ပိူၼ်ႈဢဝ်ၶေႃႈဢၢင်ႈဝႃႈ တေၵႅတ်ႇၶႄပေႃႈမႄႈၵူၼ်းမိူင်း တႃႇတေႁဵတ်းသိုၵ်းၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၼႆ သူပ်းၶဝ်လၢတ်ႈဢွၵ်ႇမႃးယူႇၸိူင်ႉၼႆၵေႃႈၼႆ တၢင်းႁဵတ်းၶဝ်ၼၼ်ႉလူး ပေႃႈမႄႈၵူၼ်းမိူင်းဢမ်ႇႁူႉတၢင်းမႃးထတ်းသၢင်တူၺ်းၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ်ထိုင်ပေႃႈမႄႈၵူၼ်းမိူင်းၶႃႈၼေႃႈ။ ႁႂ်ႈသူၸဝ်ႈမေႃထတ်းသၢင်တူၺ်းဝႃႈ ၶဝ်ႁဵတ်းယူႇၼၼ်ႉ ၸွင်ႇမၼ်းမိူၼ်ၸွမ်းၼင်ႇဢၼ်ၶဝ်လၢတ်ႈ မိူဝ်ႈၽွင်းယၢမ်းၶဝ်လူဝ်ႇယွၼ်းဢဝ်လုၵ်ႈႁဝ်း ပေႃႈမႄႈၵူၼ်းမိူင်း ၵႂႃႇႁဵတ်းသိုၵ်းၶဝ်ၼၼ်ႉၼႆၶႃႈၼေႃႈ။ ၸွင်ႇမၼ်းမိူၼ်ၵၼ်ၶိုၼ်းၼႆၶႃႈၼေႃႈ။ ၵူၺ်းၵႃႈ မၢင်မူႇမၢင်ၸုမ်းသမ်ႉ ႁဵတ်းပဵၼ်ပျီႇတူႉၸိတ်ႉ ယူႇႁူမ်ႈမၢၼ်ႈ မၢၼ်ႈထုၵ်ႇၶဝ်ႈသၢၼ်ပၼ်ၶဝ်ၵိၼ်ၶႃႈၼေႃႈ။ ၶဝ်ၵေႃႈသမ်ႉမႃးၵဵပ်းဢဝ်လုၵ်ႈပေႃႈမႄႈၵူၼ်းမိူင်း ဝႃႈတေၵႅတ်ႇၶႄပေႃႈမႄႈၵူၼ်းမိူင်း ပုၼ်ႈတႃႇၸိူဝ်ႉၸၢတ်ႈၼႆ ၼင်ႇၵဝ်ႇၶႃႈၼေႃႈ။ ဢၼ်ၸိူင်ႉၼႆၵေႃႈမီးၶႃႈၼေႃႈ။ လွင်ႈတၢင်းၸိူင်ႉၼႆ ၶႃႈဢမ်ႇလႆႈသႄႉဢမ်ႇလႆႈၼႄးၶႃႈၼႃႈ။ ၶႃႈလၢတ်ႈၸွမ်းတၢင်းဢၼ်ပဵၼ်တႄႉမၼ်းၵူၺ်းၶႃႈၼေႃႈ။ ပေႃႈမႄႈၵူၼ်းမိူင်းၼႂ်းမိူင်းတႆး ဢၼ်လုၵ်ႈလၢင်းလႆႈၵႂႃႇႁဵတ်းသိုၵ်းၼၼ်ႉၼႆ ဢၼ်ၶႃႈႁဝ်းလၢတ်ႈၼႆႉ မၼ်းတေပဵၼ်လွင်ႈဢၼ်တူဝ်ၶဝ်လႆႈထူပ်းတႄႉ ႁူၶဝ်လႆႈငိၼ်း တႃၶဝ်လႆႈလူလိၵ်ႈ ဢၼ်ပိူၼ်ႈတႅမ်ႈထိုင်မႃးတီႈႁိူၼ်းၶဝ်ၼႆၶႃႈၼေႃႈ။ ဢၼ်ၶႃႈႁဝ်းလၢတ်ႈယူႇၼႆႉၼႆႉ မၼ်းတေဢမ်ႇပႅင်ႇပိူင်ႈဢီႈသင်ၵၼ်ၼႆၶႃႈၼေႃႈ။ မိူဝ်ႈၶဝ်မႃးယွၼ်းဢဝ်လုၵ်ႈလၢင်းပေႃႈမႄႈၵူၼ်းမိူင်းၵႂႃႇ ဝႃႈတေဢဝ်ၵႂႃႇႁဵတ်းသိုၵ်းႁၢၼ် ပုၼ်ႈတႃႇတေဢဝ်ၵႂႃႇသွၼ်လိၵ်ႈသွၼ်လၢႆးပၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်ၶေႃႈဢၢင်ႈဢၼ်ၼိုင်ႈၼႆၶႃႈၼေႃႈ။ တေဢဝ်ၵႂႃႇသွၼ်လိၵ်ႈသွၼ်လၢႆး ႁႂ်ႈပေႃးပဵၼ်ႁူပဵၼ်တႃ ပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈမိူဝ်းၼႃႈၼႆဝႃႈ။ ၵမ်းၼႆႉ ပေႃႈမႄႈၵူၼ်းမိူင်း သမ်ႉၶိုၼ်းတွပ်ႇလၢတ်ႈဝႃႈ ပေႃးၼၼ်ၵေႃႈလီယဝ်ႉၼႆဝႃႈၼေႃႈ။ လုၵ်ႈၸၢႆးႁဝ်းၶႃႈ ဢၼ်သူယွၼ်းတွၵ်ႇၸိုဝ်ႈမၼ်းမႃးၼႆႉ မၼ်းပဵၼ်ၵူၼ်းၵေႃႉဢၼ်ႁႃလဵင်ႉၼႃႈႁိူၼ်းႁဝ်းဢေႃႈၼႆဝႃႈ။ ပေႃးလုၵ်ႈၸၢႆးႁဝ်းၵေႃႉၼႆႉၵႂႃႇယဝ်ႉ ႁဝ်းၶႃႈၼႆႉလူဝ်ႇဢိုပ်းတၢႆၵူၺ်းၼႆဝႃႈၼေႃႈ။ ၽႂ်သမ်ႉတေမႃးႁႃလဵင်ႉႁဝ်းၶႃႈလႃႇၼႆဝႃႈၼေႃႈ။ ဢဝ်ၼွင်ႉမၼ်းၼႆႉၵႂႃႇလႄႈၼႆဝႃႈၼေႃႈ။ ဢသၢၵ်ႈမၼ်းလႆႈ 9 ပီၵေႃႈမီးၶႃႈၼေႃႈ၊ 4-5 ပီၵေႃႈမီး၊ 3 ပီၵေႃႈမီးၼႆႉ မၼ်းမီးၸိူင်ႉၼၼ်ၶႃႈ။ ဢဝ်ၼွင်ႉမၼ်းၵႂႃႇလႄႈၼႆဝႃႈ မႅၼ်ႈၽွင်းလူဝ်ႇလႆႈႁႃႁဵၼ်းလိၵ်ႈၶႃႈၼေႃႈ။ ႁဝ်းဝႃႈလႆႈ 8 ပီ 9 ပီၼႆၵွၼ်ႇၶႃႈၼႃႈ။ ဢဝ်ၵႂႃႇသွၼ်လိၵ်ႈသွၼ်လၢႆးထႅင်ႈ ၶၢဝ်းတၢင်း 8 ပီ 9 ပီၼႆႉ မၼ်းတေယူႇဢသၢၵ်ႈ 17 18 ၶႃႈၼေႃႈ။ 17 18 ၼႆႉ မႅၼ်ႈၽွင်းယၢမ်းတိုၵ်ႉလႅတ်းသႅဝ်းၶႃႈၼေႃႈ။ သင်ဝႃႈႁဝ်းဢဝ်ၵႂႃႇသွၼ်ပၼ်တၢင်းႁူႉတၢင်းႁၼ်ၼႆၵေႃႈ မၼ်း 7 ပီ 8 ပီၼႆၵေႃႈ မၼ်းဢမ်ႇငႅမ်ႉယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢၼ်ပေႃႈမႄႈၵူၼ်းမိူင်းႁၼ်ထိုင်တႄႉဝႃႈ ပေႃးသူဢဝ်ၵႂႃႇႁဵတ်းႁႂ်ႈပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းလႄႈ ပုၼ်ႈတႃႇဝၢၼ်ႈမိူင်းႁဝ်း၊ တေဢဝ်လုၵ်ႈလၢင်းႁဝ်းၵႂႃႇသွၼ်လိၵ်ႈ ႁဵၼ်းပၼ်တၢင်းႁူႉတၢင်းမေႃၼႆတႄႉ ဢဝ်ၵႂႃႇၶႃႈလႄႈ ၼွင်ႉမၼ်းၼႆႉ ဢၼ်ၵေႃႉလဵၵ်ႉၼႆႉၼႆၼေႃႈ။ ၵူၺ်းၵႃႈ ပေႃးၵေႃႉယႂ်ႇၼႆႉတႄႉ မၼ်းပဵၼ်ၵူၼ်းဢၼ်ႁႃလဵင်ႉၼႃႈႁိူၼ်းႁဝ်းဢေႃႈၼႆၼေႃႈ။ ၵူၺ်းၵႃႈ ၶဝ်သမ်ႉမႃးၸိူင်ႉႁိုဝ်ၼႆ လဵၵ်ႉၼႃႇပေႃးၼႆ ႁဝ်းပႆႇၸၢင်ႈဢဝ်ၼႆဝႃႈၼေႃႈ၊ ႁဝ်းဢမ်ႇၸၢင်ႈဢဝ်ၼႆဝႃႈ။ ပေႃးမႃးဝူၼ်ႉတူၺ်းၸိူင်ႉၼႆၼႆ တီႈၶေႃႈၵႂၢမ်းဢၼ်ၶဝ်လၢတ်ႈဝႃႈ ႁဝ်းတေဢဝ်လုၵ်ႈသူၼႆႉၵႂႃႇသွၼ်လိၵ်ႈ သွၼ်ပၼ်တၢင်းႁူႉတၢင်းႁၼ် ႁႂ်ႈပေႃးပဵၼ်ႁူပဵၼ်တႃ ႁႂ်ႈပေႃးသိုပ်ႇပဵၼ်ၼေႃႇတႅၼ်းၶိူဝ်းႁဝ်းၵႂႃႇမိူဝ်းၼႃႈဢေႃႈၼႆဝႃႈၼေႃႈ။ ၸွင်ႇမၼ်းသမ်ႉမႃးငၢမ်ႇၵၼ်ၶိုၼ်းၶႃႈ၊ ၸွင်ႇမၼ်းၶူပ်းၵၼ်ၶိုၼ်းၶႃႈၼေႃႈ။ တီႈဢၼ်ဝႃႈတေဢဝ်ၵႂႃႇႁဵတ်းလုၵ်ႈလၢင်းဢၼ်ဝႃႈၼၼ်ႉ သမ်ႉဝႃႈတေဢဝ်ဢၼ်ဢသၢၵ်ႈ 17 18 တေႃႇ 24 25 ၵူၺ်း၊ မၼ်းပဵၼ်ၽွင်းယၢမ်း လူဝ်ႇလႆႈဢဝ်ၵႂႃႇႁဵတ်းသိုၵ်းႁၢၼ် ဢၼ်ပႂ်ႉယၢမ်းၶဝ်ၼၼ်ႉၵူၺ်း ဢမ်ႇၸႂ်ႈၶႃႈႁိုဝ်။ ပႂ်ႉယၢမ်းဢၼ်ဝႃႈၼႆႉ မၼ်းတေပဵၼ်ယၢမ်းၵၢၼ်မၢၵ်ႈမီးသုၼ်ႇတူဝ်ၶဝ်ႁႃႉ၊ တီႈၶူင်းၵၢၼ်ဢၼ်ၶဝ်ႁဵတ်းၵၢၼ်လပ်ႉလပ်ႉ ပုၼ်ႈသုၼ်ႇၸုမ်းသုၼ်ႇတူဝ်ၶဝ်ႁႃႉၼႆ မၼ်းတေမီးၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းၶႃႈ ပေႃႈမႄႈၵူၼ်းမိူင်း ႁမ်ႉဢမ်ႇမေႃထတ်းသၢင်တူၺ်း တၢင်းႁဵတ်းတၢင်းသၢင်ႈၶဝ်လႄႈ ဢၼ်ၶဝ်လၢတ်ႈယူႇၼၼ်ႉၼႆ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉ ဢမ်ႇလႆႈလူမ်ႉယၢၼ်ႇၶဝ်ၶႃႈႁႃႉ။ လွင်ႈၸိူဝ်းၼႆႉ ၶႃႈႁဝ်းၶႂ်ႈမႃးပၼ်တၢင်းႁၼ်ထိုင် ပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်မႃးဢဝ်လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈၵႂႃႇသေလႄႈ ၵႂႃႇႁဵတ်းၸွမ်းၼင်ႇဢၼ်တႃႇတေၵႅတ်ႇၶႄပေႃႈမႄႈၵူၼ်းမိူင်းတႄႉ သွၼ်ပၼ်တၢင်းႁူႉတၢင်းႁၼ်လႄႈ ႁႂ်ႈပေႃးပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈမိူဝ်းၼႃႈ ယႃႇႁႂ်ႈလႆႈတူၵ်းတႂ်ႈဢႃႇၼႃႇၽႂ်ၼၼ်ႉၼႆ ႁဝ်းၶႃႈၵူၼ်းမိူင်းၼႆႉ ၼိုင်ႈၶႅၼ်းတေယိၼ်းၸူမ်းၼႆၶႃႈၼေႃႈ။ ၶဝ်ဢမ်ႇထၢပ်ႈလူဝ်ႇလႆႈမႃးယွၼ်းထိုင်ႁိူၼ်းၶႃႈၼေႃႈ။ ႁဝ်းၶႃႈမီးလုၵ်ႈမီးလၢင်းၼႆ ႁဝ်းၶႃႈတင်းတေသူင်ႇပၼ်ၶႃႈၼေႃႈ။ ပေႃးဝႃႈၶဝ်ႁဵတ်းတႄႉ ၸွမ်းၼင်ႇဢၼ်ၶဝ်လၢတ်ႈလႄႈ ႁဵတ်းၸွမ်းၼင်ႇသုၼ်ႇဢသုၼ်ႇပဵၼ်ၵူၼ်းမိူင်းတႆးႁဝ်းၶႃႈ ထုၵ်ႇလီလႆႈႁဵတ်း ထုၵ်ႇလီလႆႈပဵၼ် ထုၵ်ႇလီလႆႈမီးၼၼ်ႉၶႃႈၼေႃႈ။ ၵူၺ်းၵႃႈ ၸွင်ႇမၼ်းသမ်ႉပဵၼ်မႃးႁိုဝ်ၼႆၼေႃႈ၊ ၵူႈမူႇၵူႈၸုမ်းယဝ်ႉၶႃႈၼေႃႈ၊ ၸွင်ႇမၼ်းသမ်ႉပဵၼ်မႃးလႆႈတႄႉႁိုဝ်ၼႆၶႃႈ။ တီႈဢၼ်ႁဝ်းၶႃႈမႃးဝူၼ်ႉဝႃႈ ၶဝ်ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ မႃးတူၺ်းတီႈဢၼ်ၶဝ်ဢမ်ႇႁူမ်ႈၵၼ်လႆႈၼႆႉၵေႃႈ ႁူႉၼႆၶႃႈၼေႃႈ။ ၵွပ်ႈပိူဝ်ႈသင် ၶဝ်သမ်ႉဢမ်ႇႁူမ်ႈၵၼ်လႆႈ၊ သမ်ႉမႃးတေဢၢၼ်းၵႅတ်ႇၶႄပေႃႈမႄႈၵူၼ်းမိူင်း၊ သမ်ႉမႃးတေဢၢၼ်းဢဝ်ၶိုၼ်းၽႅၼ်ႇလိၼ်ဝၢၼ်ႈမိူင်းၼႆၵွၼ်ႇၶႃႈလႄႈ လၢတ်ႈၵႂၢမ်းသိုဝ်ႈမၼ်းၶႃႈၼေႃႈ။ ပုၼ်ႈတႃႇတပ်ႉသိုၵ်းသမ်ႉမႃးႁူမ်ႈၵၼ်ပဵၼ်ဢၼ်ၼိုင်ႈဢၼ်လဵဝ်၊ သမ်ႉဢမ်ႇႁၢင်ႈႁႅၼ်းပုၼ်ႈတႃႇၵူၼ်းမိူင်း ႁႂ်ႈပေႃးၽွမ်ႉၵၼ်ပဵၼ်မူႇၼိုင်ႈၸုမ်းလဵဝ်။ ၼႃႈတီႈၽႂ်မၼ်းၵေႃႈ ၵူၼ်းမိူင်းပဵၼ်ၶႃႈၸုမ်းၼၼ်ႉၵူၺ်းၶႃႈၼေႃႈ။ မိူၼ်ၼင်ႇဝႃႈ ၼႂ်းၼႃႈတီႈ မိူင်းတႆးပွတ်းၸၢၼ်း ပေႃႈမႄႈၵူၼ်းမိူင်းၵေႃႈ ဢမ်ႇၵႃး ၶဝ်ႈႁူမ်ႈၵၼ် လွင်ႈတူင်ႉၼိုင် သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတႆးလႄႈ ႁႂ်ႈပေႃးပဵၼ် ပၵ်းၼိုင်ႈၸိုင်ႈလဵဝ်ၵၼ် တင်းမိူင်းတႆးပွတ်းႁွင်ႇလႆႈၶႃႈၼေႃႈ။ ၸုမ်းဢၼ် ဢုပ်ႉပိူင်ႇၽွင်းငမ်း ၼိူဝ်ၵူၼ်းမိူင်း ယူႇမိူင်းတႆးပွတ်းႁွင်ႇ ၸိူဝ်းပုၼ်ႉၵေႃႈ ၵူၼ်းမိူင်းတႆးပွတ်းႁွင်ႇၼၼ်ႉၵေႃႈ ဢမ်ႇမႃးတူင်ႉၼိုင်ၸွမ်း လူၺ်ႈလွင်ႈသုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတႆး မိူင်းတႆးပွတ်းၸၢၼ်း။ ပေႃးမႃးတူၺ်းၸိူင်ႉၼႆၼႆၼၼ်ႉ ပုၼ်ႈတႃႇႁဝ်းၶႃႈ တေမႃးပူၵ်းပွင်ဝၢၼ်ႈမိူင်း ဢၼ်ဝႃႈၼၼ်ႉ ၸွင်ႇမၼ်းမီးတိုဝ်ႉတၢင်းမၼ်းၶႃႈႁိုဝ်ၼႆ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ လူဝ်ႇလႆႈပွင်ႇၸႂ်ၶႃႈၼေႃႈ။ ယွၼ်ႉပိူဝ်ႈၸိူဝ်းၼႆႉ ၵူႈသမ်ႇၵူႈပိူင်သေလႄႈၼႆ ပေႃးႁဝ်းၶႃႈၵူၼ်းမိူင်း တေပႂ်ႉႁႂ်ႈၶဝ်ႁဵတ်းၵူၺ်းၶဝ်တႄႉၼႆၼေႃႈ ႁဝ်းၶႃႈတေသုမ်းၶၢဝ်းယၢမ်း။ ၽိူဝ်ႇႁဝ်းၶႃႈတေပႂ်ႉၶဝ် ႁဝ်းၶႃႈပေႃႈမႄႈၵူၼ်းမိူင်း တႃႇမႃးႁူမ်ႈၵၼ်ဢွၼ်တၢင်းၵွၼ်ႇၼႆ မိူၼ်ၼင်ႇၶႃႈလၢတ်ႈၵႂႃႇၵမ်းမိူဝ်ႈၵႆႈဢွၼ်တၢင်းၶႃႈၼေႃႈ။ တႃႇႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ တင်း 55 ၸႄႈဝဵင်းၼႆႉ ၶဝ်ႈႁႃၵၼ်လႄႈ မႃးၶွတ်ႇၽွတ်ႈႁႂ်ႈပဵၼ်မူႇၼိုင်ႈၸုမ်းလဵဝ်လႄႈၼႆၼေႃႈ ၼင်ႇဢၼ်သုၼ်ႇလႆႈသုၼ်ႇပဵၼ်တႆးႁဝ်းၶႃႈမီးၼၼ်ႉ ႁဝ်းၶႃႈလူဝ်ႇလႆႈမႃးႁဵတ်းၼႆၶႃႈၼေႃႈ။ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁဝ်းၶႃႈ ထုၵ်ႇလီလႆႈမီး ထုၵ်ႇလီလႆႈပဵၼ် ထုၵ်ႇလီလႆႈႁဵတ်း ၼႂ်းသၢမ်ၶေႃႈၼႆႉၼႆႉ ၽွင်းယၢမ်းတေႃႈလဵဝ်တႄႉ ၶႃႈႁဝ်းပႆႇလၢတ်ႈၶႃႈၼေႃႈ။ ၵေႃႉႁူႉၼႆၵေႃႈ တေမီးယူႇၼႆၼေႃႈ၊ ၵေႃႉဢမ်ႇႁူႉၼႆၵေႃႈ ယဵၼ်းပႂ်ႉထႃႈဢဝ်။ ၼႂ်းသၢမ်ၶေႃႈၼႆႉ မၼ်းတေပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းၵူႈၵေႃႉဢေႃႈၼႆၼေႃႈ။ သုၼ်ႇလႆႈ သုၼ်ႇပဵၼ် သုၼ်ႇႁဵတ်း ပုၼ်ႈတႃႇၵူၼ်းမိူင်းတႆးၼႆၶႃႈၼေႃႈ။ ၼႂ်းသၢမ်ၶေႃႈၼႆႉ ပေႃးဝႃႈၵူၼ်းမိူင်းႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်မႃး ပဵၼ်မူႇၼိုင်ႈၸုမ်းလဵဝ် ႁဝ်းၶႃႈႁဵတ်းပဵၼ်လႆႈယဝ်ႉၼႆ ၽွၼ်းလီမၼ်းတေမႃး ၼိူဝ်ပေႃႈမႄႈၵူၼ်းမိူင်းၵူႈၵေႃႉလႄႈ တေလႆႈယူႇသဝ်းၵတ်းယဵၼ်လႆႈၼႆ။ ယွၼ်ႉပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၶႂ်ႈယူႇမိူင်းဢၼ်ၵတ်းယဵၼ်လႄႈ ဢမ်ႇမီးၽေးၶဵၼ်သင်ၼႆ ႁႂ်ႈပဵၼ်မႃးၸွမ်းၼင်ႇ သုၼ်ႇလႆႈ သုၼ်ႇပဵၼ် သုၼ်ႇႁဵတ်း ၵူၼ်းမိူင်းတႆးႁဝ်းၶႃႈၼၼ်ႉ ထုၵ်ႇလီလႆႈမႃးၶဝ်ႈႁူမ်ႈၵၼ် ပဵၼ်ဢၼ်လဵဝ်လႄႈ တီႈၼႂ်းၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ဢၼ်ဝႃႈၼႆႉ တီႈပွင်ႇမၼ်း ၵႂၢင်ႈၶၢင်ၶႃႈၼေႃႈ။ ၽူႈဢွၼ်ႁူဝ် ဢၼ်ဝႃႈၼၼ်ႉတႄႉ ပဵၼ်ၽႂ်ဢွၼ်ႁူဝ်ဝႆႉၸူဝ်ႈၵႅပ်ႉၵေႃႈယဝ်ႉၼႆ မၼ်းဢမ်ႇလွင်ႈယႂ်ႇတီႈ ၽူႈဢွၼ်ႁူဝ်ၼႆၶႃႈၼေႃႈ။ မၼ်းလွင်ႈယႂ်ႇပုၼ်ႈတႃႇ ဢၼ်ႁဝ်းၶႃႈ ပေႃႈမႄႈၵူၼ်းမိူင်း တေမႃးႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ႁူမ်ႈၵၼ်ပွင် ႁႂ်ႈမၼ်းမႃးပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းႁဝ်းၶႃႈ ၵူႈၵေႃႉၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၽူႈဢွၼ်ႁူဝ် ၵေႃႉလဵဝ်လႄႈ တေႁဵတ်းႁႂ်ႈပဵၼ်မႃးလႆႈ ၵူႈသမ်ႇၵူႈပိူင် ဢမ်ႇၸႂ်ႈၼႆၼေႃႈ။ ၽူႈဢၼ်ဢွၼ်ႁူဝ်ဝႆႉယူႇၸူဝ်ႈၵႅပ်ႉၵေႃႈယဝ်ႉ ဢၼ်တေဢွၼ်ႁူဝ်မႃးမိူဝ်းၼႃႈၵေႃႈယဝ်ႉ ဢၼ်ၼႆႉမၼ်းတေဢမ်ႇယူႇတီႈဢွၵ်းဢေႃၶဝ်ၵေႃႉလဵဝ်လႄႈ တၢင်းဝူၼ်ႉၶဝ်ၵေႃႉလဵဝ်ၼႆၶႃႈ။ ပိူဝ်ႈဝႃႈ ၵေႃႁူမ်ႈသၢင်ႈၵူၼ်းမိူင်းတႆး ၵူၼ်းမိူင်းၸိုင်ႈတႆးၼႆၶႃႈၼေႃႈ။ ၵူၼ်းၼႂ်းမိူင်းၸိုင်ႈတႆးၼၼ်ႉ ပေႃးဝႃႈမၼ်းမီးတၢင်းဝူၼ်ႉ တၢင်းႁဵတ်း တၢင်းၶႆႈၸႂ် ႁႂ်ႈပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းၵူႈၵေႃႉၼႆ မၼ်းမီးသုၼ်ႇၶဝ်ႈမႃးႁူမ်ႈဝူၼ်ႉ ႁူမ်ႈႁဵတ်း ႁူမ်ႈသၢင်ႈလႆႈၵူႈၵေႃႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆးႁဝ်းၶႃႈၼႆႉ ဢမ်ႇၸႂ်ႈပုၼ်ႈတႃႇၵေႃႉလဵဝ်ၸုမ်းလဵဝ်ၵူၺ်းၼႆၶႃႈ။ ပုၼ်ႈတႃႇၵူၼ်းမိူင်းတႆးၵူႈၵေႃႉ ၵူႈၸၢဝ်းၶိူဝ်း ဢၼ်ယူႇၼိူဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးႁဝ်းၶႃႈၶႂ်ႈမႃးၵႄႈလိတ်ႈၶိုၼ်းပၼ်ႁႃ လွင်ႈဢၼ်ၶႃႈႁဝ်းလၢတ်ႈၵႂႃႇမိူဝ်ႈၵႆႈ ဢၼ်ၵူႈမူႇၵူႈၸုမ်းမႃးၵဵပ်းဢဝ်လုၵ်ႈလၢင်းႁဝ်းၶႃႈ ပေႃႈမႄႈၵူၼ်းမိူင်း ၵႂႃႇႁဵတ်းသိုၵ်းႁၢၼ်ၶဝ်ယူႇၼၼ်ႉ ၶဝ်ဢဝ်ၶေႃႈဢၢင်ႈဝႃႈ ပုၼ်ႈတႃႇတေၶိုၼ်းမႃးၵႅတ်ႇၶႄပေႃႈမႄႈၵူၼ်းမိူင်းလႄႈ တႃႇၽႅၼ်ႇလိၼ်ဝၢၼ်ႈမိူင်းႁဝ်းၼႆသေတႃႉယူႇၵေႃႈ ၼင်ႇႁိုဝ်မၼ်းသမ်ႉပေႃးတေပဵၼ်မႃးလႆႈတႄႉၼၼ်ႉၼႆ ယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်းၶိုၼ်းၼႆၶႃႈၼေႃႈ။ ပေႃးႁဝ်းၶႃႈ ပေႃႈမႄႈၵူၼ်းမိူင်း ဢွမ်လွမ်ၽွမ်ႉသဵင်ပဵင်းပၢၵ်ႇ လၢတ်ႈမႃးလွင်ႈဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်ယူႇၼၼ်ႉၼႆ ၶဝ်တေဢမ်ႇမီးၶေႃႈဢၼ်တေသၢၼ်ၶတ်းၵူၼ်းမိူင်းလႆႈၼႆ။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈပွင်ႇၸႂ်ၶႃႈ။ ပေႃးႁဝ်းၶႃႈ ပေႃႈမႄႈၵူၼ်းမိူင်း သမ်ႉဢမ်ႇမႃးဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ် ပဵၼ်ဢၼ်ၼိုင်ႈဢၼ်လဵဝ် မူႇၼိုင်ႈၸုမ်းလဵဝ် ၶေႃႈၵႂၢမ်းဢၼ်လဵဝ်ၵၼ်ၼႆၸိုင် ႁဝ်းၶႃႈ ပေႃႈမႄႈၵူၼ်းမိူင်း တေၺႃးၸုမ်းဢၼ်လၵ်ႉလိင်း လွၵ်ႇလႅၼ်ၵိၼ်ႁဝ်းၶႃႈ ပေႃႈမႄႈၵူၼ်းမိူင်း ၵႂႃႇတိၵ်းတိၵ်းၼႆၶႃႈၼေႃႈ။ ၼင်ႇႁိုဝ်လႄႈ ႁဝ်းၶႃႈ ပေႃႈမႄႈၵူၼ်းမိူင်း ႁမ်ႉတေၸဵဝ်းလႆႈ ယူႇမိူင်းဢၼ်ၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉ မၼ်းၶိုၼ်ႈယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်း ၽွမ်ႉသဵင်ပဵင်းပၢၵ်ႇၵၼ်ၶိုၼ်း ဢၼ်ဝႃႈၼၼ်ႉၵေႃႈ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ပွင်ႇၸႂ်ၼႆၶႃႈၼေႃႈ။ ဢၼ်ၶႃႈ မီးၶၢဝ်းယၢမ်းသေ မႃးလၢတ်ႈထိုင်ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၶႃႈႁဝ်းၵေႃႈ မီးတၢင်းႁူႉ ၵတ်ႉၶႅၼ်ႇလူင်ႉလႅၼ်ႇၼႃႇလႄႈ မႃးလၢတ်ႈ ဢမ်ႇၸႂ်ႈၶႃႈၼေႃႈ။ ပိူဝ်ႈဝႃႈ ၸႂ်ဢၼ်ႁၵ်ႉၸိူဝ်ႉၶိူဝ်း ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ မေႃယူႇမေႃႁူမ်ႈ မေႃၽွမ်ႉသဵင်ပဵင်းပၢၵ်ႇၵၼ်လႄႈ ၶိုၼ်းဢွၼ်ၵၼ်ၵႄႈလိတ်ႈၶိုၼ်း လွင်ႈဢၼ်သုၵ်ႉယုင်ႈယူႇ တီႈၼႂ်းမိူင်းတႆးႁဝ်းၶႃႈ ဢၼ်လုၵ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ လႆႈသုမ်းၸၢတ်ႈပၢၼ် သုမ်းၶၢဝ်းယၢမ်း ၽင်ဝႆႉပၢၼ်မၢဝ်ႇပၢၼ်သၢဝ် ပဵၼ်သိုၵ်းႁၢၼ်ယိင်းႁၢၼ်ဝႆႉယူႇ ၸိူဝ်းၼၼ်ႉလႄႈ ၵၢၼ်တုၵ်ႉၽိုၼ်ႉႁဝ်းၶႃႈ ဢမ်ႇထိုင်တီႈထိုင်တၢင်း တေႃႇဢၼ်သိုၵ်းႁၢၼ်ယိင်းႁၢၼ်ႁဝ်းၶႃႈ ပေႃးထဝ်ႈပေႃးတၢႆၵႂႃႇ ၸိူဝ်းၼၼ်ႉၵေႃႈ မီးမႃးလၢႆပၢၼ်သိုပ်ႇပၢၼ်မႃးယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼင်ႇႁိုဝ်လႄႈ ၵၢၼ်ဢၼ်ဢမ်ႇယၢမ်ႈပဵၼ်မႃးလႆႈၸိူင်ႉၼၼ် ႁိုဝ်သမ်ႉပေႃးတေပဵၼ်မႃးၼၼ်ႉၼႆ မၼ်းၵေႃႈၶိုၼ်ႈယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်း မႃးၽွမ်ႉၵၼ်ႁဵတ်းႁႂ်ႈမၼ်းပဵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ သိုပ်ႇလၢတ်ႈၼႄၵၼ် ႁဝ်းၶႃႈထုၵ်ႇလီလႆႈမႃးၽွမ်ႉၵၼ်တီႈလႂ် ဢၼ်ဝႃႈၼၼ်ႉ မိူၼ်ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ပေႃးႁဝ်းၶႃႈမႃးၽွမ်ႉၵၼ်ယဝ်ႉၼႆ ႁဝ်းၶႃႈထုၵ်ႇလီလႆႈႁဵတ်းဢီႈသင်လႃႇ ပုၼ်ႈတႃႇၵူၼ်းမိူင်းတႆးႁဝ်း၊ ႁဝ်းၶႃႈထုၵ်ႇလီလႆႈပဵၼ်ဢီႈသင်လႃႇ ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈ၊ ႁဝ်းၶႃႈသမ်ႉထုၵ်ႇလီလႆႈမီးဢီႈသင်လႃႇ ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ၼႂ်းသၢမ်ႁူဝ်ၶေႃႈၼႆႉၼႆ မၼ်းတေယူႇတီႈႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ ႁဵတ်းဢဝ်ႁင်းၵူၺ်းၼႆၶႃႈၼေႃႈ။ တေဢမ်ႇၸႂ်ႈမူႇလႂ်ၸုမ်းလႂ် တေမႃးႁဵတ်းပၼ်သုၼ်ႇလႆႈသုၼ်ႇပဵၼ်ႁဝ်းၶႃႈၼႆၶႃႈၼေႃႈ။ တီႈဢၼ်ၶႃႈႁဝ်းလႆႈလၢတ်ႈၵႂႃႇလွင်ႈဢၼ်ဝႃႈ ပိူၼ်ႈမႃးယွၼ်းဢဝ်လုၵ်ႈပေႃႈမႄႈၵူၼ်းမိူင်း ၵႂႃႇႁဵတ်းသိုၵ်းႁၢၼ်ၶဝ် တေဢဝ်ၵႂႃႇသွၼ်ပၼ်တၢင်းႁူႉတၢင်းႁၼ်ၶဝ် ဢၼ်ဝႃႈၼၼ်ႉ ၵူၼ်းဢၼ်ပဵၼ်ပေႃႈလုၵ်ႈဢွၼ်ႇၼၼ်ႉၵေႃႈ ယၢမ်ႈႁဵတ်းသိုၵ်းမႃးၶႃႈၼေႃႈ၊ ယၢမ်ႈႁဵတ်းသိုၵ်းမႃးၶႃႈ။ ၸဵမ်မိူဝ်ႈၼႂ်းပၢၼ်ၸဝ်ႈၵွၼ်းၸိူင်း SURA ၼႆၶႃႈၼေႃႈ။ တီႈမိူဝ်ႈပၢၼ်ၼၼ်ႉၶႃႈၼေႃႈ တူၵ်းမႃးၼႃႈႁိူၼ်း ၵဵပ်းဢဝ်ၵႂႃႇႁဵတ်းသိုၵ်း ပေႃး 4 ပီတဵမ်ယဝ်ႉၼႆ တေပွႆႇမႃးၶိုၼ်းၼႆၶႃႈဝႃႈၼေႃႈ။ မိူဝ်ႈပၢၼ်ၼၼ်ႉၶႃႈၼေႃႈ ပွၵ်ႈဢွၼ်တၢင်းသုတ်းၶႃႈ တူၵ်းမႃးၼႃႈႁိူၼ်း တူၵ်းမႃးၸိုဝ်ႈသဵင်မၼ်းၼႆႉၵေႃႈ မၼ်းလႆႈၵႂႃႇႁဵတ်းသိုၵ်းၶႃႈ။ ထိုင်တီႈၵႂႃႇလႆႈႁဵတ်းသိုၵ်းယဝ်ႉၼႆ လႆႈၵႂႃႇတိုၵ်းသိုၵ်းၵေႃႈ ပွၵ်ႈပွင်မၼ်းဢမ်ႇဢၢၼ်ႇလႆႈၶႃႈၼေႃႈ။ သင်ဝႃႈတၢႆၵေႃႈတၢႆ ပႅတ်ႈလၢႆလၢႆၵူၺ်းၼႆၼေႃႈ။ မိူဝ်ႈၶၢဝ်းယၢမ်းဢၼ်ႁဵတ်းသိုၵ်းယူႇၼၼ်ႉၼႆ ပေႃႈမႄႈလုၵ်ႈဢွၼ်ႇၼၼ်ႉ လႆႈယူႇၸွမ်းၸဝ်ႈသိုၵ်းလွၼ်ႉမွၼ်းၼႆၼေႃႈ။ ႁဝ်းတေမႃးလၢတ်ႈၼႄ ၵူဝ်ပေႃႈမႄႈၵူၼ်းမိူင်းႁဝ်းၶႃႈ ဢမ်ႇပွင်ႇၸႂ်၊ ၵူဝ်ၶႃႈႁဝ်း ၵူဝ်သူၸဝ်ႈဝူၼ်ႉဝႃႈ ၶႃႈႁဝ်းလၢတ်ႈလီလၢတ်ႈၼႆၼေႃႈ။ မိူဝ်ႈၽွင်းယၢမ်းမၼ်းလႆႈႁဵတ်းသိုၵ်း ဢၼ်ဝႃႈတေလႆႈႁဵတ်း 4 ပီၼၼ်ႉၶႃႈၼေႃႈ မၼ်းၵေႃႈလႆႈၵႂႃႇပဵၼ်ၵူၼ်းၼႂ်းတပ်ႉၸုမ်း တပ်ႉၶႅၼ်ႇၼႆၼေႃႈ၊ လႆႈဝႃႈတပ်ႉၶႅၼ်ႇၼေႃႈ၊ ၸဝ်ႈသိုၵ်းလွၼ်ႉမွၼ်းၼႆၶႃႈ။ တေႃႇထိုင်တီႈမၼ်းယွၼ်းပေႃးသိုၵ်းႁေလႄႈ မႃးႁိူၼ်းၶႃႈၼေႃႈ၊ ၵေႃႈၶိုၼ်းမႃးတႄႇၼႃႈႁိူၼ်းထႅင်ႈမႂ်ႇၼေႃႈ။ မိူဝ်ႈယူႇတၢင်းပုၼ်ႉၵေႃႈ မီးၼႃႈႁိူၼ်းယူႇၶႃႈၼေႃႈ၊ မီးလုၵ်ႈဝႆႉသွင်ၵေႃႉၼႆၼေႃႈ။ ၵမ်းၼၼ်ႉ သမ်ႉမႃးတႄႇၼႃႈႁိူၼ်းမႂ်ႇထႅင်ႈၼႆ ၼႂ်းမိူင်းတႆးၶႃႈ။ ပေႃးသိုၵ်းသေယဝ်ႉ မႃးတႄႇၼႃႈႁိူၼ်း မႃးတႄႇၸၢတ်ႈပၢၼ်ၵူၼ်းမိူင်းထႅင်ႈမႂ်ႇမႂ်ႇၼႆၶႃႈၼေႃႈ။ မိူဝ်ႈၶၢဝ်းယၢမ်းဢၼ်ၵႂႃႇသုမ်းၶၢဝ်းယၢမ်းၸၢတ်ႈပၢၼ်ပဵၼ်မၢဝ်ႇသေယဝ်ႉလႄႈ ဝႃႈႁဵတ်းပုၼ်ႈတႃႇၵၢၼ်ၸိူဝ်ႉၸၢတ်ႈၼႆလႄႈ လႆႈယိပ်းၵွင်ႈပဵၼ်သိုၵ်းယူႇၼၼ်ႉၼႃႇ ၵေႃႈဢမ်ႇလႆႈတၢင်းၸွႆႈထႅမ်ဢီႈသင်ၼေႃႈ။ တေႃႇပေႃး ပေႃးသိုၵ်းမႃးၶိုၼ်းပဵၼ်ၵူၼ်းမိူင်းႁေလႄႈ တႄႇၼႃႈႁိူၼ်းလဵင်ႉလုၵ်ႈလဵင်ႉလၢင်းယူႇၸိူင်ႉၼၼ်ၵေႃႈၼႆ ဢမ်ႇလႆႈတၢင်းၸွႆႈထႅမ်ဢီႈသင်ၼႆၶႃႈၼေႃႈ။ ဢမ်ႇမီးမူႇလႂ်ၵေႃႉလႂ်ၸုမ်းလႂ် မႃးၸွႆႈထႅမ်သင်သေပႅၵ်ႉသေပေႉၼႆၶႃႈ။ ပေႃးမႃးတူၺ်းၸိူင်ႉၼႆၼႆၼႆ ၼႂ်းၵၢၼ်ဢၼ်ဝႃႈပဵၼ်သိုၵ်းႁၢၼ်ၼၼ်ႉၼႆ ၸွင်ႇမၼ်းသမ်ႉမီးၽွၼ်းလီသင်ၶႃႈႁိုဝ်။ ပေႃးတၢႆၵေႃႈတၢႆယဝ်ႉၶႃႈၼေႃႈ။ ထိုင်တီႈဢမ်ႇတၢႆလႄႈ ယွၼ်းဢၶႂၢင်ႉပေႃးသိုၵ်းၼေႃႈ။ ႁဵတ်းသိုၵ်းၵေႃႈ ပေႃးၶႂ်ႈမီးပဵၼ် 20 ပီၼေႃႈ ၶဝ်ႁဵတ်းသိုၵ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ထိုင်တီႈပေႃးသိုၵ်းမႃးတီႈၼႃႈႁိူၼ်း လုၵ်ႈလၢင်းၶဝ်ယႂ်ႇမႃးထႅင်ႈ သမ်ႉမႃးတူၵ်းမႃးၼႃႈႁိူၼ်း လုၵ်ႈလၢင်းၶဝ်တေလႆႈၵႂႃႇႁဵတ်းသိုၵ်းထႅင်ႈၶႃႈၼေႃႈ။ ပေႃးမႃးတူၺ်းၸိူင်ႉၼႆ ၶဝ်ၵေႃႈထဝ်ႈယဝ်ႉၼေႃႈ ဢႃႇယုၵေႃႈၵႄႇယဝ်ႉၼေႃႈ ႁဵတ်းၵၢၼ်ၵေႃႈဢမ်ႇၶႂ်ႈပေႉ ဢမ်ႇၶႂ်ႈပေႃးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ လုၵ်ႈလၢင်းဢၼ်တိုၵ်ႉမႃးႁဵတ်းလဵင်ႉၼႃႈႁိူၼ်းယူႇၼၼ်ႉၼႆ သမ်ႉမီးဢဝ်ၵေႃႉလဵဝ်ၵူၺ်းၼႆ ဢၼ်တေလႆႈႁဵတ်းလဵင်ႉပေႃႈမႄႈလႄႈ ၼွင်ႉဢၼ်တိုၵ်ႉၵေႃႉလဵၵ်ႉၸိူဝ်းၼႆႉၶႃႈၼေႃႈ။ ပေႃးမႃးတူၺ်းၸိူင်ႉၼၼ်ၼၼ်ႉ ဢၼ်မၼ်းလႆႈၵႂႃႇသုမ်းၶၢဝ်းယၢမ်းဢေႇလႄႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ ပဵၼ်သိုၵ်းႁၢၼ်ယူႇၼၼ်ႉၼႃႇၼေႃႈ ၸွင်ႇမၼ်းႁၢမ်ႈၶိုၼ်းမီးသုၼ်ႇ မႃးၵုမ်းပၼ်ၶိုၼ်းၼႃႈႁိူၼ်းမၼ်းႁိုဝ်ၼႆၼေႃႈ။ ပေႃးမႃးတူၺ်းၸိူင်ႉၼႆၶႃႈၼေႃႈ ဢမ်ႇမီးသင်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ၵူၼ်းမိူင်းႁဝ်းၶႃႈ လႆႈမႃးၶၢမ်ႇယူႇၸိူင်ႉၼႆၼႆႉ ပၢၼ်သိုပ်ႇပၢၼ် ၼႂ်းၵၢၼ်လုၵ်ႉၽိုၼ်ႉႁဝ်းၶႃႈၼႆႉ ဢမ်ႇမီးၽွၼ်းလီသင်ၼိူဝ်ၵူၼ်းမိူင်းၶႃႈ။ ဢၼ်ၼႆႉ ၶႃႈႁဝ်းမႃးတေႃႇတႆႇၶႆႈၼႄၼႆႉ ဢမ်ႇလႆႈဝႃႈသမ်ႉထိုင်ၸိုဝ်ႈၽႂ်ၶႃႈၼေႃႈ မႃးလၢတ်ႈလွင်ႈတႄႉမၼ်းၶႃႈ။ ၶႂ်ႈႁႂ်ႈမိူဝ်းၼႃႈမႃးၼႆႉ ယႃႇႁႂ်ႈပေႃႈမႄႈၵူၼ်းမိူင်း လႆႈၶၢမ်ႇလႆႈၺႃးၸိူင်ႉၼႆထႅင်ႈၼႆႉ ၶႃႈတႄႉ ၶႃႈမႃးဝူၼ်ႉဢွၵ်ႇၸိူင်ႉၼၼ်လႄႈ ထုၵ်ႇလီလႆႈလၢတ်ႈၼႄ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ဢဝ်ပဵၼ်တၢင်းႁူႉၵႅမ်တူဝ်ဝႆႉၼႆၶႃႈၼေႃႈ။ ၼင်ႇႁိုဝ်လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ သမ်ႉတေဢမ်ႇလႆႈထူပ်းလႆႈၺႃးၸိူင်ႉၼႆထႅင်ႈၼၼ်ႉ ႁဝ်းၶႃႈသမ်ႉတေလႆႈႁဵတ်းႁိုဝ်ၼႆ မိူၼ်ၼင်ႇၶႃႈလၢတ်ႈမိူဝ်ႈၵႆႈၼၼ်ႉယဝ်ႉၶႃႈ။ ၼင်ႇႁိုဝ်သိုၵ်းၵူႈမူႇၵူႈၸုမ်းၼႆႉ တေမႃးပဵၼ်ဢၼ်ၼိုင်ႈဢၼ်လဵဝ်လႄႈ ႁႂ်ႈပေႃးပဵၼ်ဢၼ်ၵႅတ်ႇၶႄပေႃႈမႄႈၵူၼ်းမိူင်းတႄႉ ႁႂ်ႈပေႃးၵႅတ်ႇၶႄၶိုၼ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈလႆႈတႄႉၼၼ်ႉၼႃႇ မၼ်းယူႇတီႈႁဝ်းၶႃႈပေႃႈမႄႈၵူၼ်းမိူင်းၶိုၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ ပိူဝ်ႈဝႃႈႁဝ်းၶႃႈပေႃႈမႄႈၵူၼ်းမိူင်းၼႆႉ ပဵၼ်လုၵ်ႈသိုၵ်းႁၢၼ်ၶဝ် ၵူႈမူႇၵူႈၸုမ်းၶႃႈ။ ဢၼ်ၶဝ်မႃးၵဵပ်းဢဝ်လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇႁဵတ်းသိုၵ်းႁၢၼ်ၶဝ်ယူႇၼၼ်ႉ ပိူဝ်ႈဝႃႈမိူဝ်ႈၶၢဝ်းယၢမ်းဢၼ်ၶဝ်မႃးၵဵပ်းလုၵ်ႈလၢင်းႁဝ်းၶႃႈ ပေႃႈမႄႈၵူၼ်းမိူင်းၵႂႃႇၼၼ်ႉ ၶဝ်ဢဝ်ၶေႃႈဢၢင်ႈဝႃႈ တႃႇတေၵႅတ်ႇၶႄၶိုၼ်းပေႃႈမႄႈၵူၼ်းမိူင်းလႄႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ ၶဝ်ဢဝ်ၶေႃႈၵႂၢမ်းဢၼ်ၼႆႉယဝ်ႉ။ ႁဝ်းၶႃႈပေႃႈမႄႈၵူၼ်းမိူင်းၵေႃႈ ယႃႇပေလိုမ်းၵႂၢမ်းသွင်ၶေႃႈၼႆႉသေ ႁဝ်းၶႃႈထုၵ်ႇလီလႆႈမႃးၽွမ်ႉသဵင်ပဵင်းပၢၵ်ႇၵၼ်ၼႆလႄႈ ၶိုၼ်းဢဝ်ၵႂၢမ်းသွင်ၶေႃႈၼႆႉ တၢပ်ႈပၼ်ၶဝ်ၶိုၼ်းၶႃႈၼေႃႈ။ လူဝ်ႇဢဝ်ထၢမ်ၶဝ်ၶိုၼ်းၶႃႈ။ မိူဝ်ႈသူၸဝ်ႈမႃးယွၼ်းဢဝ်လုၵ်ႈလၢင်းႁဝ်းၶႃႈ ၵႂႃႇႁဵတ်းသိုၵ်းသူ ၵူႈမူႇၵူႈၸုမ်းၼႆႉ ၶေႃႈဢၢင်ႈသွင်ၶေႃႈၼႆႉသေယဝ်ႉ ၵွပ်ႈပိူဝ်ႈသင်ၼႆ သူဢမ်ႇႁူမ်ႈၵၼ်လႆႈၼႆ ႁဝ်းၶႃႈပေႃႈမႄႈၵူၼ်းမိူင်း ထုၵ်ႇလီလႆႈထၢမ်ၶဝ်ၶႃႈႁႃႉၼႆၶႃႈၼေႃႈ။ ၵူႈမူႇၵူႈၸုမ်းယဝ်ႉၶႃႈၼႃႇ ဢမ်ႇမႃးၸုမ်းလဵဝ်ၶႃႈ။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈၵူၼ်းမိူင်းပွင်ႇၸႂ်ၶႃႈ။ ဢၼ်ဝႃႈႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ် ဢၼ်ဝႃႈၼၼ်ႉ ၵူဝ်ဢၼ်ပေႃႈမႄႈၵူၼ်းမိူင်းဢမ်ႇပွင်ႇၸႂ်ဝႃႈ ႁဝ်းၶႃႈတေၽွမ်ႉၵၼ်လွင်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၶႃႈလႆႈမႃးလၢတ်ႈဝၼ်းမိူဝ်ႈၼႆႉၶႃႈ။ ၼင်ႇႁိုဝ်လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ ပေႃးတေဢမ်ႇလႆႈထူပ်းလႆႈၺႃး လွင်ႈဢၼ်ပိူၼ်ႈမႃးႁဵတ်းဢမ်ႇထုၵ်ႇဢမ်ႇမႅၼ်ႈ ပုၼ်ႈတႃႇလုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈၸိူင်ႉၼၼ်ၼႆႉ ၼႂ်းၸၢတ်ႈပၢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈသုမ်းၶၢဝ်းယၢမ်းမၼ်းယူႇၸိူင်ႉၼႆၼႆႉ ပေႃးဝႃႈလုၵ်ႈလၢင်းႁဝ်းၶႃႈ ပေႃႈမႄႈၵူၼ်းမိူင်း ဢမ်ႇလႆႈတႄႇၼႃႈႁိူၼ်းလီလီငၢမ်းငၢမ်း ထိုင်ၶၢဝ်းယၢမ်းဢၼ်လူဝ်ႇလႆႈတႄႇၼႃႈႁိူၼ်း မီးလုၵ်ႈမီးလၢင်း ႁႂ်ႈပဵၼ်တႃႇၼေႃႇတႅၼ်းၶိူဝ်းမိူဝ်းၼႃႈၸိူင်ႉၼၼ်ၼႆႉ ထိုင်ၶၢဝ်းယၢမ်းမိူဝ်ႈလႄႈ သမ်ႉပဵၼ်ၵူၼ်းႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇ ၵႂႃႇပဵၼ်သိုၵ်းႁၢၼ်ၼႆ သုမ်းၶၢဝ်းယၢမ်းတႃႇတေတႄႇၼႃႈႁိူၼ်းယူႇၸိူင်ႉၼႆၼႆႉ ထႅင်ႈ 30 ပီမိူဝ်းၼႃႈ ၼေႃႇတႅၼ်းၶိူဝ်းဢၼ်ဝႃႈၼၼ်ႉ ၸွင်ႇတေမီးယဝ်ႉၶႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼႆႉ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ ဢဝ်ဝူၼ်ႉဢိတ်းၼိုင်ႈ၊ ႁႂ်ႈၽူႈယႂ်ႇၵူၼ်းလူင် ဢၼ်ပဵၼ်ၽူႈဢွၼ်ႁူဝ် ၵူႈမူႇၵူႈၸုမ်းၵေႃႈ ဝူၼ်ႉဢိတ်းၼိုင်ႈၼႆၶႃႈၼေႃႈ။ ပေႃးထႅင်ႈ 30 ပီမိူဝ်းၼႃႈ ထႅင်ႈ 50 ပီမိူဝ်းၼႃႈၼၼ်ႉ ပေႃးဝႃႈႁဝ်းၶႃႈဢမ်ႇမႃးၽွမ်ႉၵၼ်ဝႆးဝႆး ယၢမ်းလဵဝ်ၼႆႉၼႆ ၶႃႈႁဝ်းယုမ်ႇယမ်ဝႃႈ ႁတ်းလၢတ်ႈဝႃႈ ပိူၼ်ႈဢမ်ႇထူပ်းထၢပ်ႈလူဝ်ႇလႆႈဢဝ်ႁႅင်းသိုၵ်းၶႂ်ႈမႃးတိုၵ်းႁဝ်းၼႆၶႃႈၼေႃႈ။ ထိုင်ၶိင်ႇၼၼ်ႉမႃး ၼေႃႇတႅၼ်းၶိူဝ်းႁဝ်းၶႃႈ ပုၼ်ႈတႃႇတေဢဝ်မႃးႁဵတ်းသိုၵ်းႁၢၼ်ၵေႃႈ မၼ်းတေဢမ်ႇမီးၼမ်ယဝ်ႉၶႃႈၼေႃႈ။ ၸိူဝ်းဢၼ်ၵိူတ်ႇမႃး ဢၼ်ဢမ်ႇလႆႈႁဵတ်းသိုၵ်းၵေႃႈၼႆႉ ပိူၼ်ႈႁၢမ်ႈဢဝ်သိုၵ်းယဵၼ်မႃးတိုၵ်းပႂ်ႉထႃႈယဝ်ႉၶႃႈၼေႃႈ။ ပႆႇလႆႈပဵၼ်သိုၵ်းၶႃႈ ပိူၼ်ႈပေႃးဢဝ်သိုၵ်းယဵၼ်မႃးတိုၵ်းၼေႃႈ။ ယႃႈမႃႉ ယႃႈၽိၼ်ႇၶႃႈၼေႃႈ၊ ပၢင်တေႃႇပၢင်လွင်းၼေႃႈ။ ၸိူဝ်းၼႆႉ ၼင်ႇႁိုဝ်ဢၵျၢင်ႉတေဢမ်ႇလီ၊ ၼင်ႇႁိုဝ်သမ်ႉပေႃးတေဢမ်ႇႁဵတ်းၽွၼ်းလီပုၼ်ႈတႃႇၼႃႈႁိူၼ်း၊ ၼင်ႇႁိုဝ်သမ်ႉပေႃး တေဢမ်ႇၸၢင်ႈတႄႇၼႃႈႁိူၼ်း ၸိူဝ်းၼႆႉ ပိူၼ်ႈဢဝ်သိုၵ်းယဵၼ်မႃးတိုၵ်းပႂ်ႉထႃႈယူႇယဝ်ႉၼႆၼေႃႈ။ ႁဝ်းယင်းပႆႇၵဵပ်းဢဝ်မႃးႁဵတ်းသိုၵ်းႁေလႄႈ တႃႇတေတေႃႇသူႈၶူႈၶဵၼ်ႁဝ်း။ ၵူၼ်းၸိူဝ်းဢၼ်ၶႂ်ႈလႆႈၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ ပိူၼ်ႈပေႃးဢဝ်သိုၵ်းယဵၼ်ၵူႈၸိူဝ်ႉၵူႈမဵဝ်းသေလႄႈ မႃးတိုၵ်းႁဝ်းယူႇၼႆၼေႃႈ။ ဢၼ်ပိူၼ်ႈပွႆႇသိုၵ်းယဵၼ်မႃးၼႆႉၼႆႉ ၵူၼ်းမိူင်းႁဝ်းၶႃႈတေဢမ်ႇႁူႉၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ၵူၼ်းမိူင်းႁဝ်းၶႃႈတေဢမ်ႇႁူႉ တေဢမ်ႇပွင်ႇၸႂ် တေဢမ်ႇထၢင်ႇၼႆၶႃႈၼေႃႈ။ မိူၼ်ၼင်ႇဢၼ်ၽူႈယႂ်ႇၵူၼ်းလူင်တႆးႁဝ်း ၸိူဝ်းဢၼ်မီးတၢင်းႁူႉ သင်ႇၶႃႇရႁၢၼ်း ၽူႈၼမ်းၵျွင်း ၽူႈၼမ်းဝတ်ႉတႆးႁဝ်းၶႃႈ ဢၼ်မီးတၢင်းႁူႉ ဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ယုမ်ႇယမ် ၼပ်ႉထိုဝ်ဝႆႈသႃယူႇၸိူင်ႉၼၼ်ၼႆႉ ဢၼ်ၼႆႉပိူၼ်ႈမီးၵၢၼ်ဝၢင်းၽႅၼ် ပုၼ်ႈတႃႇတေသမ်ႉယႃႁႂ်ႈတၢႆၼႆၶႃႈၼေႃႈ၊ ႁႂ်ႈၸဵဝ်းတၢႆၶႃႈ။ ဢၼ်ၼႆႉပိူၼ်ႈမီးၵၢၼ်ဝၢင်းၽႅၼ်ပိူၼ်ႈၶႃႈၼေႃႈ။ ၼင်ႇႁိုဝ်လႄႈ တႆးႁဝ်းၶႃႈ သမ်ႉပေႃးတေဢမ်ႇမီးတၢင်းႁူႉ၊ ပိူၼ်ႈလၢတ်ႈသင်ၵေႃႈ ႁႂ်ႈပေႃးတေယုမ်ႇတေႁဵတ်းၸွမ်း ၸိူဝ်းၼႆႉ။ ပေႃးဝႃႈပိူၼ်ႈမႃးဢဝ်တၢႆပႅတ်ႈၵူၼ်းဢၼ်မီးတၢင်းႁူႉ ပဵၼ်ႁူပဵၼ်တႃ ပုၼ်ႈတႃႇၵူၼ်းမိူင်းႁဝ်းၶႃႈၼၼ်ႉၼႆ ၵူၼ်းဢၼ်ၵိုတ်းယူႇၼၼ်ႉၼႆ တေဢမ်ႇမီးတၢင်းႁူႉၶႃႈ။ ပိူၼ်ႈလၢတ်ႈသင်ၵေႃႈ ယုမ်ႇႁေႁဵတ်းၸွမ်းပိူၼ်ႈ ဢမ်ႇႁတ်းတွပ်ႇႁတ်းထဵင်ၼႆ ဢၼ်ၼႆႉ ၵူၼ်းမိူင်းတေဢမ်ႇလႆႈပဵၼ်ၶႃႈလိပ်းပိူၼ်ႈၵႂႃႇတၢင်းၼႃႈႁႃႉၼႆ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၶႃႈၼေႃႈ။ ၵူၺ်းဝႃႈ ပိူၼ်ႈမီးၵၢၼ်ဝၢင်းၽႅၼ် တႃႇတေမႃးသမ်ႉယႃတၢႆပႅတ်ႈ ၵူၼ်းဢၼ်မီးတၢင်းႁူႉ ဢၼ်ၵူၼ်းမိူင်းႁဝ်းၶႃႈယုမ်ႇယမ် ၼပ်ႉထိုဝ်ဝႃႈ ၶဝ်ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ မီးတၢင်းႁူႉ မီးပိင်ႇၺႃႇၼႆၼေႃႈ။ ၸိူဝ်းၼႆႉၼႆ ပေႃးဝႃႈမီးတၢင်းပဵၼ် ၵႂႃႇၶိုၼ်ႈႁူင်းယႃၼၼ်ႉ သူၸဝ်ႈတိုၼ်းတေဢမ်ႇႁူႉၼႆၼေႃႈ။ ၶဝ်တေသမ်ႉယႃပၼ်ဝႆႉ ၶၢဝ်းတၢင်း 5-6 လိူၼ် မႃးယူႇႁိူၼ်းၵေႃႈ တၢႆၼႆၼေႃႈ။ မႃးယူႇႁိူၼ်းၵေႃႈ ၵိုင်ႉၵၢင်ႉပဵၼ်ယေႃးၵႃႇႁေ ဢဝ်ၵႂႃႇႁူင်းယႃၵေႃႈ တၢႆၵႂႃႇ။ ၶဝ်ၵေႃႈၶိုၼ်းမႃးၽႃႇတတ်းတူၺ်းဝႃႈ မၼ်းပဵၼ်ဢၼ်ၼႆႁေတၢႆၼႆ တီႈတႄႉမၼ်းတၢႆယွၼ်ႉယႃၶဝ် ၶဝ်ဢမ်ႇလၢတ်ႈၼႆၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပိူၼ်ႈမီးၵၢၼ်ဝၢင်းၽႅၼ်ဝႆႉၼႆၼေႃႈ။ ဢၼ်ၼႆႉ ၵူၼ်းတႆးႁဝ်းၶႃႈ ၸိူဝ်းဢၼ်ၵူၼ်းမိူင်းယုမ်ႇယမ်ၸိူဝ်းၼၼ်ႉ ဢွၼ်ၵၼ်ၽၢင်ႉသတိဝႆႉလီလီၼႆၼေႃႈ။ ပေႃးဝႃႈမီးယေႃးၵႃႇတၢင်းပဵၼ်မႃး ယႃႇပေၵႂႃႇၶိုၼ်ႈႁူင်းယႃၶိုၼ်း တီႈၼႂ်းမိူင်းတႆးႁဝ်းၼႆႉ လီသေပိူၼ်ႈၼႆၼေႃႈ။ ဢၼ်ၼႆႉ ၶႃႈႁဝ်းမႃးလၢတ်ႈထိုင် ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ဢွၼ်ၵၼ်ၽၢင်ႉဝႆႉၼႆၶႃႈၼေႃႈ။ ၸုမ်းသင်ႇၶႃႇရႁၢၼ်းၶဝ် ၸိူဝ်းဢၼ်လႆႈၵႂႃႇႁဵၼ်းလိၵ်ႈၼွၵ်ႈမိူင်းမႃးလႄႈ မႃးၼင်ႈဝတ်ႉၼင်ႈၵျွင်းၸိူဝ်းၼႆႉ ဢွၼ်ၵၼ်ၽၢင်ႉလီလီၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈမီးၵၢၼ်ဝၢင်းၽႅၼ်ဝႆႉၶႃႈၼေႃႈ။ ဢၼ်ၼႆႉ မၼ်းပဵၼ်ၵၢၼ်ပုၼ်ႈတႃႇဢၼ်ပိူၼ်ႈတေမႃးယႃႉႁႂ်ႈၸၢဝ်းၶိူဝ်းႁဝ်း လႆႈပဵၼ်ၶီႈၶႃႈပိူၼ်ႈၵႂႃႇၸိူင်ႉၼၼ်ၼႃႇ။ ပိူဝ်ႈဢၼ်ပိူၼ်ႈၶႂ်ႈလႆႈလိၼ်မိူင်းၵူၺ်းၶႃႈ၊ ပိူၼ်ႈၶႂ်ႈလႆႈၵူၼ်းၶႃႈၼေႃႈ၊ ပိူၼ်ႈၶႂ်ႈလႆႈၵူၼ်းတႆးႁဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁႂ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈပွင်ႇၸႂ်။ ဢၼ်ႁဝ်းၶႃႈတိုၵ်းသူၼ်းမႃးဝႃႈ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်ၼၼ်ႉ ယူႇတီႈႁဝ်းၶႃႈပေႃႈမႄႈၵူၼ်းမိူင်း ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ် ပဵၼ်ဢၼ်ၼိုင်ႈဢၼ်လဵဝ် ဢၼ်ဝႃႈၼၼ်ႉ ပုၼ်ႈတႃႇႁဝ်းၶႃႈတေလႆႈမႃးၵီႈလိတ်ႈၶိုၼ်း လွင်ႈဢၼ်ပိူၼ်ႈဝၢင်းၽႅၼ်သိုၵ်းယဵၼ်ပိူၼ်ႈ ၵူႈသမ်ႇၵူႈပိူင်ၸိူဝ်းၼႆႉ ၵေႃႈပႃးၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢၼ်ပဵၼ်ၵူၼ်းဢွၼ်ႁူဝ် ၸုမ်းတႆးႁဝ်းၶႃႈ ၵူႈမူႇၵူႈၸုမ်း ဢဝ်ၶေႃႈဢၢင်ႈပုၼ်ႈတႃႇၸိူဝ်ႉၸၢတ်ႈလႄႈဝၢၼ်ႈမိူင်းသေ မႃးဢဝ်လုၵ်ႈႁဝ်းၶႃႈ ပေႃႈမႄႈၵူၼ်းမိူင်း ၵႂႃႇႁဵတ်းသိုၵ်းႁၢၼ်ယူႇၸိူင်ႉၼႆၼႆႉ ၼင်ႇႁိုဝ်မၼ်းသမ်ႉပေႃးတေဢမ်ႇသုမ်းၶၢဝ်းယၢမ်း ပုၼ်ႈတႃႇၸိူဝ်ႉၶိူဝ်းႁဝ်းလႄႈ လုၵ်ႈလၢၼ်ပေႃႈမႄႈၵူၼ်းမိူင်းႁဝ်းၼၼ်ႉ ယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်း ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ်ၶိုၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပေႃႈမႄႈၵူၼ်းမိူင်းၵေႃႈ ယူႇမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ႁဝ်းဢမ်ႇၶဝ်ႈႁႃၵၼ် ဢမ်ႇၶွတ်ႇၽွတ်ႈ ဢမ်ႇႁဵတ်းဢီႈသင်မႃးၼႆ ၸုမ်းသိုၵ်းၶဝ်ၵေႃႈ ႁဵတ်းၼင်ႇပၵ်းၵဝ်ႇပိူင်ၵဝ်ႇယူႇတိၵ်းတိၵ်းၼႆ ပုၼ်ႈတႃႇဢၼ်ႁဝ်းၶႃႈ တေဢွၵ်ႇပူၼ်ႉလွတ်ႈလႄႈ လွင်ႈတၢင်းတုၵ်ႉၶၶၢၼ်ၸႂ်ၼၼ်ႉ မၼ်းတေဢမ်ႇမီးဝၼ်းမၼ်းၼႆၶႃႈၼေႃႈ။ ၼင်ႇႁိုဝ်လႄႈ ႁဝ်းၶႃႈသမ်ႉပေႃးတေဢမ်ႇလႆႈထူပ်းလွင်ႈတၢင်းယၢပ်ႇၽိုတ်ႇ ၵူႈသမ်ႇၵူႈပိူင်လႄႈ ဢၼ်ပဵၼ်သိုၵ်းယဵၼ် ဢၼ်ပိူၼ်ႈဝႃႈဝၢင်းၽႅၼ်ဝႆႉယူႇၸိူင်ႉၼၼ်ၼႆ ၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ပွင်ႇၸႂ်သေလႄႈ ၶတ်းၸႂ်ႁႂ်ႈၶဝ်ႈႁူမ်ႈၵၼ် ဝႆးဝႆးသေၵမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းလႆႈမႃးလၢတ်ႈထႅင်ႈ လွင်ႈတၢင်း ဢၼ်ပိူၼ်ႈဢဝ်ၶေႃႈဢၢင်ႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသေလႄႈ မႃးဢဝ်လုၵ်ႈႁဝ်းၶႃႈ ပေႃႈမႄႈၵူၼ်းမိူင်း ၵႂႃႇႁဵတ်းသိုၵ်းယူႇၸိူင်ႉၼၼ်ၼႆၶႃႈၼေႃႈ။ ၼင်ႇႁိုဝ် လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈ သမ်ႉပေႃးတေဢမ်ႇလႆႈသုမ်းၶၢဝ်းယၢမ်း မူၵ်းထိူၼ်ႇမူၵ်းၶိူဝ်းယူႇၼၼ်ႉၼႆႉ ႁဝ်းၶႃႈ ပေႃႈမႄႈၵူၼ်းမိူင်း တေလႆႈမႃးႁဵတ်းပၼ် တိုဝ်ႉတၢင်း ဢၼ်လုၵ်ႈႁဝ်းၶႃႈ တေလႆႈမႃးယူႇ ၸွမ်းဝၢၼ်ႈ လွတ်ႈလွတ်ႈလႅဝ်းလႅဝ်းၼႆၼေႃႈ။ ပဵၵ်ႉဝႃႈပဵၼ်သိုၵ်းယူႇၵေႃႈ ႁႂ်ႈၶဝ်ပေႃးလႆႈယူႇမိူင်းဢၼ်ၵတ်းယဵၼ်လႄႈၼႆၼေႃႈ၊ ယႃႇႁႂ်ႈလႆႈယူႇမူၵ်းထိူၼ်ႇမူၵ်းၶိူဝ်းၼႆၶႃႈၼေႃႈ။ ႁဝ်းပဵၼ်ၸဝ်ႈဝၢၼ်ႈၸဝ်ႈၽႅၼ်ႇလိၼ် ၸိူဝ်ႉၶိူဝ်းဢၼ်ၵိုၵ်းၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၶႃႈမႃး၊ ႁဝ်းၶႃႈသမ်ႉမႃးႁဵတ်းပုၼ်ႈတႃႇၸိူဝ်ႉၸၢတ်ႈ လၢတ်ႈပုၼ်ႈတႃႇၵၢၼ်ဝၢၼ်ႈၵၢၼ်မိူင်း ႁဝ်းၶႃႈသမ်ႉမူၵ်းထိူၼ်ႇမူၵ်းၶိူဝ်းယူႇၼၼ်ႉၼႆ မၼ်းဢမ်ႇထုၵ်ႇမႅၼ်ႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶဝ်ပွင်ႇၸႂ်သေလႄႈ မႃးၽွမ်ႉသဵင်ပဵင်းပၢၵ်ႇၵၼ် ၶတ်းၸႂ်ႁဵတ်းပုၼ်ႈတႃႇလုၵ်ႈလၢင်းႁဝ်းၶႃႈၶိုၼ်းလႄႈၼႆၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။